မႃးတွင်ႈတၵ်ႉပီႈၼွင်ႉၶဝ် လွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၶႃႈၼေႃႈ။ ပေႃးတူၺ်း ဝၢၼ်ႈႁဝ်းမိူင်းႁဝ်းၼႆႉ ပိူၼ်ႈဝႃႈ သိုၵ်းၵမ်ႇၽႃႇ ပွၵ်ႈသွင် ဢၼ်ဝႃႈလႆႈပူၼ်ႉမႃးၶႃႈၼေႃႈ။ ပွၵ်ႈသၢမ်ၼႆႉ လႆႈဝႃႈပဵၼ်ၵမ်းၼႆႉဢေႃႈၶႃႈ။ ႁဵတ်းသင်လႄႈဝႃႈပဵၼ်ၵမ်းၼႆႉၼႆ ၵူၼ်းဢၼ်လႆႈပၢႆႈသေလႄႈ ထုၵ်ႇၺႃးႁိူၼ်းယေး မၢၵ်ႇမႃးပွႆႇၼႆၵေႃႈ မိူၼ်ၼင်ႇ ၵၢပ်ႈပၢၼ်သိုၵ်းၵမ်ႇၽႃႇပွၵ်ႈသွင်ၶႃႈၼေႃႈ။ သိုၵ်းၵမ်ႇၽႃႇပွၵ်ႈသွင်ၵေႃႈ ၶဝ်တေဢဝ်လိင်ႇပႅၼ်ႇမႃးပွႆႇမႃးမၢင် ၸုမ်းၼၼ်ႉၸုမ်းၼႆႉ ႁႂ်ႈၵႃႈဝႃႈၵႃႈပဵၼ်ၼိုင်ႈၶႃႈၼေႃႈ။ ပေႃးႁဝ်းၶႃႈတူၺ်းၸိူင်ႉၼႆၼႆႉ ၵမ်ႈၽွင်ႈဝႃႈမၼ်းပဵၼ် ၵဵမ်းၵၢၼ်မိူင်းၼႆႉ မၼ်းၵေႃႈမႅၼ်ႈတႄႉၶႃႈ ၵဵမ်းၵၢၼ်မိူင်းပိူၼ်ႈတႄႉ။ ပေႃးပိူၼ်ႈမေႃလဵၼ်ႈၵဵမ်းၵၢၼ်မိူင်းၼႆႉ မိူင်းႁိမ်းႁွမ်း ၶိုၼ်ႈယႂ်ႇမႂ်ႇသုင်၊ မိူင်းႁိမ်းႁွမ်း လႆႈၶႃႈၸႂ်ႉ ၵူၼ်းၸႂ်ႉမီးၼမ်ၶႃႈၼေႃႈ။ ပေႃးဝႃႈမိူင်းတႆးသုၵ်ႉသၵ်ႉမႃးၼႆ မိူၼ်ၼင်ႇပီႈၼွင်ႉၵူၼ်းမိူင်းထႆးႁဝ်းၶႃႈ ဢၼ်တီႈ လၢတ်ႈငၢႆႈငၢႆႈၶႃႈၼေႃႈ။ ဢၼ်မႃးႁဵတ်းပဵၼ်ႁႅင်းၵၢၼ်ယၢၼ်မိူင်းယူႇမိူင်းထႆးၼႆႉၼႆႉ ၶႂ်ႈပွၵ်ႈမိူဝ်းမိူင်းတႆးတၢၼ်ႇလႂ်ၵေႃႈ ဢမ်ႇၸၢင်ႈႁိုဝ်ပွၵ်ႈဢဝ်ၶႃႈ။ ႁဵတ်းလႄႈဢမ်ႇၸၢင်ႈပွၵ်ႈမိူဝ်းၼႆ ႁၼ်ၶၢဝ်ႇငၢဝ်း ဝၢၼ်ႈႁဝ်းမိူင်းႁဝ်းမၼ်းသုၵ်ႉသၵ်ႉ ဢမ်ႇၼိမ်ဢမ်ႇသဝ်းသေပွၵ်ႈ ၽႂ်တေၶႂ်ႈပွၵ်ႈမိူဝ်းၶႃႈလႃႇ။ တုၵ်ႉၶထၢၼ်ႇလႂ်ၵေႃႈ ၵႃႈလႆႈဝႃႈ ယိူၼ်ႉၸႂ်ယူႇမိူင်းပိူၼ်ႈၼႆလဵဝ်။ ၵမ်းၼႆႉ ပေႃးယိူၼ်ႉၸႂ်ယူႇမိူင်းပိူၼ်ႈၼႆၵေႃႈ ဢၼ်ပိူၼ်ႈၼၼ်ႉၵေႃႈ ပိူၼ်ႈထႃႇႁၢင်ႈတဵၵ်းႁဝ်းၶႃႈ။ တဵၵ်းဢီႈသင်လၢႆ တဵၵ်းႁဝ်းႁဵတ်းဝတ်း ႁဵတ်းဝတ်းႁဵတ်းဝႆႉၵေႃႈ ပႆၵႃႈႁိုဝ်ပေႃးလူဝ်ႇတေႃႇ ပႆၵႃႈႁိုဝ်ပေႃးလူဝ်ႇယၢႆႉ ႁဵတ်းၼႆၶႃႈ။ ၵမ်းဝႃႈဢၼ်ၼႆႉဢၼ်ၼႃႈၼႆၶႃႈၼေႃႈ၊ ၵမ်းဝႃႈပရၵၼ်သင်ၶူမ်း ပရၵၼ်လင်ၶူမ်းၼႆၶႃႈဝႃႈ။ လင်ၶူမ်းမႃး ဢမ်ႇလႆႈယၢႆႉၶႃႈ မီးပရၵၼ်ၼၼ်ႉလႄႈ ပဵၼ်ၶႆႈပဵၼ်ၼၢဝ် ဢိတ်းဢွတ်းၵေႃႈ ဢမ်ႇလႆႈၵႂႃႇႁႃလဵဝ်ၶႃႈၼႃႇ။ ၵႂႃႇႁႃသေတႃႉ တီႈဝႃႈႁဝ်းၶႃႈဢမ်ႇလႆႈသဵင်ႈငိုၼ်းၼၼ်ႉ ၵူၺ်းၵႃႈ 1 လိူၼ် ပိူၼ်ႈႁၵ်းငိုၼ်းႁဝ်းၶႃႈၵႂႃႇ 500 ပၢႆဢေႃႈၶႃႈ။ တင်းၵူၼ်းဢၼ်ပဵၼ်လႄႈ ဢမ်ႇပဵၼ်ၼႆႉ ဢၼ်လႂ်ၼမ်ၶႃႈ။ ၶႃႈယုမ်ႇယမ်ဝႃႈ ၵူၼ်းဢၼ်ဢမ်ႇမီးဢူဝ်းၵၢတ်ႇတၢင်းပဵၼ်ၼႆႉ ၼမ်သေၵူၼ်းဢၼ်ဢမ်ႇပဵၼ်သင်ၶႃႈၼေႃႈ။ ၵမ်းၼႆႉ ၸိူဝ်းဢၼ်ပဵၼ်သင်ၵေႃႈ သမ်ႉၸၢႆႇယူႇတိၵ်းတိၵ်း ၼႆၼႆၶႃႈ။ ပေႃးပဵၼ်ၵူၼ်း ႁႅင်းၵၢၼ်ယၢၼ်မိူင်းၼႆႉ တႃႇတေဝိူၵ်ႇလႆႈမႃးၼၼ်ႉၵေႃႈ ယၢပ်ႇၶႃႈၼေႃႈ။ ပရၵၼ်သင်ၶူမ်းၼႆႉ တႃႇတေပၼ်တႄႉ သမ်ႉပဵၼ်လွင်ႈငၢႆႈၶႃႈ။ ပေႃးဝႃႈ ငိုၼ်းလိူၼ်ႁဝ်းဢွၵ်ႇမႃးၼႆၵေႃႈ ပိူၼ်ႈႁၵ်းဢဝ်ၼႂ်းပေႃႈလဵင်ႉတႄႉၶႃႈၼေႃႈ၊ ပေႃႈလဵင်ႉၸၢႆႇပၼ်တႄႉ။ ၼႆႉပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼႆၼႆ သွင်ယၢပ်ႇၶႃႈ ႁႃငိုၼ်း ဢၼ်ဝႃႈၼၼ်ႉၼႆႉ တႃႇလၢႆးၸႂ်ႉၸၢႆႇမၼ်းၵေႃႈမီးၼမ်။ မၢင်ပွၵ်ႈမၢင်လႂ် ႁဝ်းၶႃႈႁိုဝ်ၼႃႇ ထၢၼ်ႇလႂ်ၵေႃႈ တေၵႃႈလႆႈၵႂႃႇၶႃႈ။ ႁဵတ်းသင်လႄႈ တေၵႃႈလႆႈၵႂႃႇၼႆ ယွၼ်ႉပိူဝ်ႈဝႃႈ လၢႆးၸႂ်ႉၸၢႆႇၵၢၼ်ငိုၼ်းႁဝ်းၶႃႈမီးၼမ်၊ ပေႃးၶႃႈယုတ်းဝၼ်းၼိုင်ႈၵေႃႈ တေႁၢမ်းဝၼ်းၼိုင်ႈၼႆ ပီႈၼွင်ႉၶဝ် တေဝူၼ်ႉၸိူင်ႉၼႆၵမ်ႈၼမ်။ မၢင်ၵေႃႉမၢင်ၵူၼ်း ၸိူဝ်းဢၼ်ဢမ်ႇလႆႈႁဵတ်းၵၢၼ် ဢိတ်းဢိတ်းဢွတ်းဢွတ်းၼၼ်ႉၼႆ သမ်ႉပေႃး ၸႂ်ဢမ်ႇလီၼႆၵေႃႈမီးၶႃႈၼႃႇၼေႃႈ။ ၶႅၵ်ႇၶိၵ်ႉၼႆႉ ယူႇလၢႆ 2-3 ဝၼ်းၼႆႉ ၸိူဝ်းဢၼ်မႃးသဝ်းႁွင်ႈယူႇ သၢႆၵဵင်းမႆႇ မိူင်းၽၢင်သေလႄႈ ယင်းၶႃႈ သေလႄႈ ပႂ်ႉႁႃၵၢၼ် ၵၢၼ်မီးတၢင်းလႂ်ၵေႃႈ ၵႂႃႇၼၼ်ႉၼႆ မိူၼ်ၼင်ႇဝႃႈ ၵူၼ်းႁပ်ႉၸၢင်ႈဢဝ်ၶႃႈ။ ပိူၼ်ႈၸၢင်ႈတၢင်းလႂ်ၵေႃႈ ၵႂႃႇၼၼ်ႉၶႃႈ။ ပေႃးဢမ်ႇမီးၽႂ်ၸၢင်ႈၼႆၵေႃႈ ယူႇတီႈႁွင်ႈတီႈႁိူၼ်းႁဝ်းဢေႃႈ တီႈႁွင်ႈသဝ်းႁဝ်းဢေႃႈၶႃႈၼေႃႈ။ ႁွင်ႈသဝ်းၵေႃႈ တေလႆႈသဵင်ႈၵူႈလိူၼ် ႁဵတ်းၼႆၶႃႈၼေႃႈ။ ပေႃးမၼ်းမိူၼ်ၼႆၼႆ ဢဵၼ်ႁႅင်းဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းၼၼ်ႉ တေၵႂႃႇႁႃတီႈလႂ်ဢေႃႈၶႃႈ။ မိူင်းတႆးတႄႉ တိုၵ်ႉမီးယူႇ မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ၽႅၼ်ႇလိၼ်မိူင်းတႆးတႄႉ။ ၵူၺ်းၵႃႈ ပေႃးပီႈၼွင်ႉတႆးယူႇ မၼ်းၵေႃႈဢမ်ႇပေႃးမီးၼမ်ဢေႃႈ။ ဢၼ်ၼႆႉၵေႃႈ ပဵၼ်ၵဵမ်းၵၢၼ်မိူင်းပိူၼ်ႈၼေႃႈ။ ပေႃးၵူၼ်းတႆးယူႇ ဢမ်ႇပေႃးမီးၼမ်ၼႆၵေႃႈ ပိူၼ်ႈဢဝ်ၸိူဝ်ႉၶိူဝ်းပိူၼ်ႈမႃးၸိမ်ဢေႃႈ။ ၸိူဝ်ႉၶိူဝ်းပိူၼ်ႈမႃးၸိမ် မႃးႁိမ်။ ပေႃးပိူၼ်ႈမႃးယူႇတႅၼ်းတီႈယူႇႁဝ်းယဝ်ႉၼႆ ႁဝ်းၶႂ်ႈပွၵ်ႈမိူဝ်းၶိုၼ်းၵေႃႈ ဢၼ်ၼႆႉပဵၼ်တီႈႁႆႈႁဝ်း တီႈလိၼ်တီႈၼႃးႁဝ်း တီႈႁိူၼ်းႁဝ်းၼႆၵေႃႈ ဢမ်ႇၸၢင်ႈမိူဝ်းဢႃႈပၢၵ်ႇဢေႃႈ။ သင်ဝႃႈၶႂ်ႈပွၵ်ႈမိူဝ်းၶိုၼ်းၼႆၵေႃႈ တေလႆႈမိူဝ်းႁဵတ်းပဵၼ်လုၵ်ႈလဵင်ႉပိူၼ်ႈၶိုၼ်းၵူၺ်းဢေႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ လွင်ႈတၢင်းဢၼ်တေပဵၼ်မႃးၸိူဝ်းၼႆႉၼႆ ၼႂ်းၸႂ်ႁဝ်းၶႃႈဝူၼ်ႉၸိူဝ်းၼႆႉၼႆ ဢမ်ႇပွင်ႇသေဢိတ်းၶႃႈ။ သင်ဝႃႈဝၢၼ်ႈႁဝ်းၶႃႈၼၼ်ႉ ပဵၼ်ၸိူဝ်ႉၶိူဝ်းပိူၼ်ႈမႃးၵုမ်းၵမ် ၸိူဝ်ႉၶိူဝ်းပိူၼ်ႈမႃးသိုဝ်ႉတီႈယူႇတီႈၵိၼ်တီႈလိၼ်ႁဝ်းၼၼ်ႉမူတ်းယဝ်ႉၼႆ ယူႇမိူင်းပိူၼ်ႈၵေႃႈပဵၼ်လုၵ်ႈလဵင်ႉ မိူဝ်းယူႇမိူင်းႁဝ်းတေၶိုၼ်းမႃးပဵၼ်လုၵ်ႈလဵင်ႉပိူၼ်ႈထႅင်ႈဢေႈ။ တႃႇတေႁႃငိုၼ်းမိူဝ်းသိုဝ်ႉၶိုၼ်းတီႈလိၼ် တီႈႁႆႈတီႈၼႃး မိူၼ်ၼင်ႇၵၢပ်ႈပၢၼ်ႁဝ်းႁႃးယၢမ်ႈယူႇဝႆႉၼၼ်ႉၵေႃႈ ယၢပ်ႇယဝ်ႉ ၶႅင်ႈလႅင်းယၢပ်ႇၶႃႈၼႃႇ။ မိူဝ်ႈႁဝ်းၶၢႆလႆႈႁူဝ်သႅၼ် ပေႃးၶႃႈၶိုၼ်းမိူဝ်းသိုဝ်ႉဢၢၼ်ႇႁူဝ်ပၢၵ်ႇလၢၼ်ႉ တေယၢပ်ႇၶႃႈလႃႇ။ တႃႇတေႁႃငိုၼ်းလႆႈႁူဝ်ပၢၵ်ႇလၢၼ်ႉသေလႄႈ မိူဝ်းသိုဝ်ႉၶိုၼ်းၼၼ်ႉ ၸွင်ႇဢမ်ႇၸႂ်ႈလွင်ႈယၢပ်ႇၶႃႈ။ ပဵၼ်ၸိူင်ႉၼႆ တႃႇတေလႆႈငိုၼ်းႁူဝ်ပၢၵ်ႇလၢၼ်ႉၼၼ်ႉ တေၸႂ်ႉၶၢဝ်းယၢမ်းပဵၼ်ထႅင်ႈလၢႆပီၶႃႈ။ တေၶၢမ်ႇယိူၼ်ႉၶၢမ်ႇၵၼ်ႈ ဢီႈသင်လၢႆလၢႆၶႃႈ။ တႃႇတေလႆႈငိုၼ်းႁူဝ်ပၢၵ်ႇလၢၼ်ႉ ႁူဝ်ပၢၵ်ႇသႅၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ဢမ်ႇဝႃႈပိူၼ်ႈ ဢမ်ႇဝႃႈၶႃႈ ပေႃးဝႃႈႁဵတ်းၵိၼ်ၵၢၼ် လၢႆးလိူၼ်လၢႆးဝၼ်း တႃႇတေမီးငိုၼ်း ဢၢၼ်ႇႁူဝ်လၢၼ်ႉႁူဝ်သႅၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ ငိုၼ်းမိူင်းထႆးၼႆႉ တႃႇတေမီးလူတ်ႉမီးၵႃး မၼ်းၵေႃႈလႆႈၽွၼ်ႇဢဝ် ၵမ်ႈၽွင်ႈ ၽွၼ်ႇ ၶၢၼ်ၸႂ် ပေႃးၶႂ်ႈမူတ်းၸိပ်းၸိပ်းဢႃႈ။ ပေႃးငိုၼ်းလိူၼ်ဢွၵ်ႇမႃးၼႆၵေႃႈ သၢင်ႈသႂ်ႇ သၢင်ႈသႂ်ႇ ၵၢၼ်ၽွၼ်ႇလူတ်ႉၵၼ်ၼေႃႈ။ မၢင်ပွၵ်ႈၼႆႉ သမ်ႉပေႃးလႆႈယိူၼ်ႉလႆႈၵၼ်ႈဢဝ်ၶႃႈၼေႃႈ။ ပေႃးၽွၼ်ႇလူတ်ႉၽွၼ်ႇၵႃး ယွၼ်ႉပိူဝ်ႈသင်လႄႈပဵၼ်ၼၼ်လႃႇၼႆ ယွၼ်ႉပိူဝ်ႈဝႃႈပဵၼ်ငိုၼ်းလၢႆးလိူၼ်လၢႆးဝၼ်းၵူၺ်းၶႃႈၼႃႇ။ ဢမ်ႇၸႂ်ႈၽူႈလပ်းမဝ် ဢမ်ႇလႆႈ ငိုၼ်းၼိုင်ႈဝၼ်းဢမ်ႇၶဝ်ႈႁူဝ်ၽၼ်း ၼိုင်ႈဝၼ်းဢမ်ႇၶဝ်ႈႁူဝ်မိုၼ်ႇၶႃႈၼႃႇ။ ဢၼ်ၼႆႉပဵၼ်ၸိူင်ႉၼႆ ပေႃးပဵၼ်ၸိူင်ႉၼႆၼႆ မၼ်းၸႂ်ႈလွင်ႈယၢပ်ႇတႄႉတႄႉၶႃႈလႃႇ။ တႃႇတေမီးလူတ်ႉမီးၵႃးမႃးၵေႃႈ ဢၼ်မႃးယူႇမိူင်းပိူၼ်ႈသေလႄႈ ၽွၼ်ႇလူတ်ႉၽွၼ်ႇၵႃးၼၼ်ႉၵေႃႈ မီးလွင်ႈယၢပ်ႇၽိုတ်ႇတႄႉတႄႉၶႃႈ။ ၵၢၼ်ငိုၼ်း ၵၢၼ်ၼႂ်းၼႃႈႁိူၼ်းပိူၼ်ႈ မၢင်ၵေႃႉၶႃႈၼေႃႈ ၶႃႈဢမ်ႇလႆႈဝႃႈၵူႈၵေႃႉ။ ဝႃႈပဵၼ်ၸိူင်ႉၼၼ်ၼႆႉ ႁဝ်းၶႃႈ မုင်ႈမွင်းၶႂ်ႈႁၼ်ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈၼၼ်ႉ မီးၽူႈၼမ်းပူၵ်းပွင်ဝၢၼ်ႈမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ မုင်ႈမွင်းၼႃႇၶႃႈ။ ၸိူဝ်းဢၼ်မႃးယူႇမိူင်းပိူၼ်ႈသေလႄႈ ႁူႉၼမ်ႉသူမ်ႈ ႁူႉၼမ်ႉၸုပ်ႈမၼ်း ထုၵ်ႇၺႃးပိူၼ်ႈဝႃႈၼၼ်ဝႃႈၼႆႉ တဵၵ်းတဵင် ၶိုတ်းပွင်ႉထႃႉလႃႇ ၵႂႃႇယူႇၵေႃႈဢမ်ႇလွတ်ႈတၢင်းၼႄး ႁဵတ်းယူႇၵေႃႈဢမ်ႇလွတ်ႈတၢင်းဝႃႈ မဵဝ်းဝႃႈပဵၼ်ၸၢတ်ႈပၢၼ်ၶီႈၶႃႈ လုၵ်ႈလဵင်ႉလုၵ်ႈလေႃးမေႃၼၼ်ႉ မၼ်းတိုၼ်းမီးလွင်ႈယၢပ်ႇ သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ ၼမ်လႄႈဢေႇ တေလႆႈထူပ်းၺႃးၵူႈၵေႃႉယဝ်ႉ ၸိူဝ်းၼႆႉ။ ပဵၼ်ၸိူဝ်းၼႆႉ ပေႃးမၼ်းပဵၼ်ၸိူဝ်းၼႆႉၼႆ ၼမ်ႉၸႂ်ၶုၵ်ႉ ၼမ်ႉၸႂ်တီႈဝႃႈ မုင်ႈမွင်းဝၢၼ်ႈမိူင်းႁဝ်းၶႃႈ ၵတ်းယဵၼ်ၼၼ်ႉ မၼ်းမီးၵူႈၵေႃႉၶႃႈ။ ပေႃးမီးသေလႄႈ ဢမ်ႇပဵၼ်မႃး ႁဝ်းႁႃးၵေႃႈ ဢမ်ႇၸၢင်ႈႁဵတ်း ၵႃႈလႆႈၶၢမ်ႇ ၵူမ်ႈႁူဝ်ၶၢမ်ႇ ၵူမ်ႈႁူဝ်ယူႇ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ လႆႈဝႃႈၼေႃႈ။ ဢၼ်ယူႇမိူင်းပိူၼ်ႈၼႆႉ ၸွင်ႇၶႄႈဝႃႈ ဢမ်ႇမီးပၼ်ႁႃၵေႃႈ ဢမ်ႇၸႂ်ႈ၊ ၵူၺ်းတူၺ်းလႄႈ မၼ်းၺႃးပၢင်တိုၵ်းၵူၺ်းၶႃႈ။ ပႆၵႃႈႁိုဝ် ပေႃးလူဝ်ႇတေႃႇဝတ်ႉသပွတ်ႉထႅင်ႈ၊ ပႆၵႃႈႁိုဝ် ပေႃးလူဝ်ႇတေႃႇဝတ်ႉ ဢႃႇယုထမ်းငၢၼ်းၼႆၼႆၶႃႈၼေႃႈ။ ပေႃးႁဵတ်းဝႂ်ၶပ်းၶီႇၵေႃႈ လူဝ်ႇတေႃႇဝတ်ႉၶပ်းၶီႇၼႆၶႃႈ။ လူဝ်ႇတေႃႇဢွၼ်ႇလၢႆးဢၼ်ၼႃႈၼႆၶႃႈၼေႃႈ။ 3 လိူၼ် ၵႂႃႇမွၵ်ႇၵႂႃႇလၢတ်ႈ ၸဝ်ႈၼႃႈတီႈၶဝ်တႃႇသေႇၶႃႈ။ 3 လိူၼ်ၼႆႉ မွၵ်ႇၶိင်ႇႁိုဝ်ၼႆ ဢဝ်ငိုၼ်းႁဝ်းၶႃႈ သၢင်ႈ 3 လိူၼ်ၼႆႉ 100 ၼႆႉၵေႃႈ သၢင်ႈတဵဝ်းၶႃႈ။ လၢႆးငၢၼ်းတူဝ် ဝႃႈၼၼ်ၼေႃႈ။ ပေႃးၼႆ ၵႂၢမ်းတႆးတႄႉ ၵႂႃႇမွၵ်ႇၶဝ်ၼေႃႈ ႁဝ်းတိုၵ်ႉယူႇမိူင်းထႆးၼႆၶႃႈၼေႃႈ။ ဝတ်ႉဝႂ်ႁဝ်းၶႃႈၼႆႉ ပႆႇပႅတ်ႈပႆႇၶၢတ်ႇၼၼ်ႉၶႃႈၼေႃႈ။ 3 လိူၼ်ၼႆႉ တေၵႂႃႇလႆႈမွၵ်ႇပိူၼ်ႈဝႆႉတဵဝ်းၶႃႈ။ မွၵ်ႇၽူႈယႂ်ႇဝၢၼ်ႈ ၽူႈယႂ်ႇဢမ်းၽိူဝ်းၼၼ်ႉၶႃႈၼေႃႈ။ ၵေႃႉၼႆႉယူႇသၢႆၼႆႉ ၵေႃႉၼႆႉယူႇၵေႃႉၼႆႉၼႆ တေလႆႈႁဵတ်းၼႆတိၵ်းတိၵ်းဢႃႈ။ မိူၼ်ၼင်ႇမိူင်းႁဝ်းၵေႃႈ သၢင်ႈၸရၢင်းၶႅၵ်ႇၼၼ်ႉၼေႃႈ။ ႁဝ်းမႃးပဵၼ်ၶႅၵ်ႇမိူင်းပိူၼ်ႈၼႆႉၵေႃႈ လႆႈသၢင်ႈၸရၢင်း 3 လိူၼ်ၼႆႉ လႆႈသၢင်ႈၸရၢင်းလႆႈၶႃႈ 100။ လိူဝ်သေၼၼ်ႉၵေႃႈ ပေႃးဝႃႈ 2 ပီလူဝ်ႇတေႃႇၼႆ 3 ပီလူဝ်ႇတေႃႇၼႆၵေႃႈ မၢင်လဵဝ်ၶႃႈ ဢၢၼ်ႇႁူဝ်မိုၼ်ႇႁူဝ်ၽၼ်းၶႃႈ။ ႁဵတ်းၼႆၵၼ်ၼႆႉ ပီႈၼွင်ႉ ပေႃးဝၢၼ်ႈမိူင်းၶႃႈ ဢမ်ႇၵတ်းယဵၼ်ၼႆ ၸွင်ႇမၼ်းတုၵ်ႉၶပႃးၵူၼ်း ဢၼ်မႃးယူႇမိူင်းပိူၼ်ႈၶႃႈ။ တုၵ်ႉၶၶႃႈ။ ဢၼ်ယူႇမိူင်းပိူၼ်ႈၼႆႉ ယိင်ႈၶႅၼ်းၼႃႇၶႃႈဢေႃႈ။ မၢၵ်ႇၽိတ်ႉလုၵ်ႈၵေႃႈ လႆႈသိုဝ်ႉၵိၼ်ၶႃႈၼႃႇ။ တီႈလိၼ် 2 ဝႃးၼႆႉၵေႃႈ လႆႈသိုဝ်ႉယူႇၶႃႈလူး။ သဝ်းႁွင်ႈ 1 လိူၼ် 1,000 2,000 ၼႆၵေႃႈ ၵႃႈလႆႈၸၢႆႇၵူႈလိူၼ်ၶႃႈ။ ၵႃႈၼမ်ႉၵႃႈၾႆးၵႃႈၼႆႉ လႆႈၸၢႆႇၵူႈလိူၼ်ၶႃႈ။ ဢၼ်သိုဝ်ႉၵိၼ်ၵူႈလိူၼ်ၼၼ်ႉၵေႃႈ လူဝ်ႇလႆႈၸႂ်ႉငိုၼ်းယူႇ ဢၼ်ပဵၼ်ငိုၼ်းလိူၼ်ႁဝ်းၼၼ်ႉၵူၺ်းၶႃႈၼေႃႈ။ ႁဵတ်းၼႆၶႃႈ။ ပေႃးမၼ်းမီးၽွၼ်းယွၼ်ႈ ဝၢၼ်ႈႁဝ်းမိူင်းႁဝ်းၵေႃႈ မၼ်းယွၼ်ႈပႃး ဢၼ်ႁဝ်းႁႃးပဵၼ်ႁႅင်းၵၢၼ်ၼႆၶႃႈ။ ပေႃးဝႃႈ မိူဝ်ႈၶႃႈသႃႇ မိူဝ်ႈၶႃႈၵတ်းယဵၼ်ၼႆႉ မီးငိုၼ်းတေႃႇလၼ်ႇတၢၼ်ႇ မိူဝ်းယူႇမိူင်းႁဝ်းယဝ်ႉ မိူဝ်းယူႇ 2-3 လိူၼ် ၶႂ်ႈပွၵ်ႈမႃးမိူင်းထႆးၵေႃႈ မႃးၶိုၼ်းယဝ်ႉၼႆၵေႃႈ ၵႂႃႇၵႂႃႇမႃးမႃးၵေႃႈ ပဵၼ်လွင်ႈငၢႆႈ မိူၼ်ၼင်ႇမိူင်းၶမဵၼ် မိူင်းဝႅတ်ႉၼၢမ်း ၶႃႈၼေႃႈ၊ မိူင်းလၢဝ်းၸိူဝ်းၼႆႉၼႆႉ ပိူၼ်ႈၶဝ်ႈဢွၵ်ႇမိူင်းထႆးၼႆႉ ပိူၼ်ႈၵႂႃႇငၢႆႈမႃးငၢႆႈၼႃႇၶႃႈ မိူင်းပိူၼ်ႈၼႆႉ။ သင်ဝႃႈမိူင်းပိူၼ်ႈပႆႇၶိုၼ်ႈယႂ်ႇသေတႃႉၼႆၵေႃႈ မိူင်းပိူၼ်ႈၼႃႇ မီးသိုၵ်းၸုမ်းလဵဝ် ဢမ်ႇမီးပၢင်တိုၵ်း လွင်ႈၵႂႃႇလွင်ႈမႃးၵေႃႈ ပဵၼ်လွင်ႈငၢႆႈၼႃႇၶႃႈၼေႃႈ။ မိူဝ်းယူႇဝၢၼ်ႈႁဝ်းမိူင်းႁဝ်းႁေ ႁဵတ်းၵၢၼ်ဢေႇၼႆၵေႃႈငၢႆႈ မိူဝ်းလႄႇၸူဝ်ႈၵႅပ်ႉယၢမ်းၵမ်းမႄႈမႃးၼႆၵေႃႈငၢႆႈၶႃႈၼေႃႈ။ မိူင်းၶိုၼ်ႈယႂ်ႇၼႆႉ မၼ်းပဵၼ်ၸိူင်ႉၼႆ ဢဝ်မိူင်းတီႈဢၼ်ဢမ်ႇသုၵ်ႉသၵ်ႉၶႃႈၼေႃႈ၊ မိူင်းတီႈဢၼ်မီးသိုၵ်းၸုမ်းလဵဝ် ၼႆၼၼ်ႉၶႃႈၵႃႈ ၶႃႈဝႃႈၼႆ။ မိူင်းၶႃႈၼႆႉ ဢမ်ႇပႆႇၶိုၼ်ႈယႂ်ႇထၢၼ်ႇမိူင်းလႂ်ၵေႃႈဝႃႈ မိူၼ်ၼင်ႇမိူင်းလၢဝ်းၶဝ် မိူင်းဝႅတ်ႉၼၢမ်းၶဝ် မိူင်းၵမ်ႇပူးၶျႃးၶဝ်ၼႆႉၵေႃႈ မီးသိုၵ်းၸုမ်းလဵဝ်ၶႃႈၼႃႇ။ မိူၼ်ၸိူဝ်းမိူင်းၸိူဝ်းၼႆႉၵေႃႈ ၶႃႈဝႃႈၵႄႈၼႃႇဝႃႈ မိူင်းၶဝ်ၼႆႉ သင်ပဵၼ်လႆႈ သင်မၼ်းပဵၼ်မႃး ၸိူဝ်းၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ပေႃးလၢတ်ႈၶိူဝ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၵဝ်ၶၢၼ်ႉယိၼ်းၼႃႇ ၵဝ်ၶၢၼ်ႉႁၼ်ၼႃႇ ၵဝ်ၶၢၼ်ႉထွမ်ႇၼႃႇၼႆၶႃႈ။ မၢင်ၵေႃႉဢမ်ႇပႃးဝႃႇသၼႃႇ ဢမ်ႇပႃးသူၺ်ႇတီႈၶႃႈဝႃႈ ဢမ်ႇသမ်ႉဝႃႈဢမ်ႇပႃး ဢမ်ႇသမ်ႉလိူတ်ႈဢမ်ႇပႃး ၵၢၼ်ဝၢၼ်ႈၵၢၼ်မိူင်းၼႆႉ ၶၢၼ်ႉယိၼ်းၶၢၼ်ႉထွမ်ႇ။ ၸိူဝ်းဢၼ်ၶၢၼ်ႉထွမ်ႇၶၢၼ်ႉယိၼ်း ၵၢၼ်ဝၢၼ်ႈၵၢၼ်မိူင်းၵေႃႈ ပေႃးပိူၼ်ႈဝႃႈပၢႆႈၼႆၵေႃႈ ပႃးမၼ်းၵေႃႈၶႃႈ။ လုၵ်ႈဝၢၼ်ႈႁဝ်းၼႆႉ မၼ်းယူႇလႆႈဝႃႈ ပိူၼ်ႈမၢၵ်ႇမႃးႁႃ မၢၵ်ႇမႃးပွႆႇဝႆႉၼႆ ပႃးမၼ်း ၵေႃႉဢၼ်ၶၢၼ်ႉထွမ်ႇၶၢၼ်ႉယိၼ်းၼႆႉ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းလႆႈပၢႆႈ။ ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ မၼ်းၵဵဝ်ႇၶွင်ႈလွင်ႈႁဝ်းလူင် ၵၢၼ်ဝၢၼ်ႈၵၢၼ်မိူင်းၼႆႉ ပဵၼ်တႃႇပႃႇတီႇၶဝ် ပဵၼ်ၽၢႆႇၵေႃႉသိုၵ်းၵေႃႉႁၢၼ်ၶဝ် ပၢႆႈၽၢႆႇၶိင်းႁဵင်ၶိင်းမိူင်းၶဝ်ၼႆႉ ၵၢၼ်မိူင်းၼႆႉ မၼ်းၵဵဝ်ႇဝုၼ်ၸဝ်ႈ ဝုၼ်ၸဝ်ႈဝုၼ်ၸၢင်း မၢင်တီႈမၢင်တၢင်းၵေႃႈ တေဝႃႈၸိူင်ႉၼႆၶႃႈၼေႃႈ။ ယဝ်ႉ ပေႃးဝႃႈတၵ်ႉၵႃႇပၢႆႈၼႆၵေႃႈ ဝုၼ်ၸဝ်ႈၵေႃႈ လႆႈပၢႆႈၶႃႈၵႃႈမၼ်း ၸၢင်ႈႁိုဝ်။ ၵျွင်းလူင်ႁဵတ်းလင်ယႂ်ႇလင်မႂ်ႇ ထၢၼ်ႇႁိုဝ်ၵႅဝ်ႈ ပၢႆႈၸွမ်းၵၼ်ၶႃႈ။ ပီႈဝႃႈ ဢမ်ႇၵဵဝ်ႇၵၼ်ၼၼ်ႉ ၸွင်ႇမၼ်းၵဵဝ်ႇမၼ်းမူတ်းၶႃႈႁိုဝ်ၶႃႈလႃႇ။ ၵၢၼ်မိူင်းၼႆႉၶႃႈ မၼ်းၵဵဝ်ႇတင်ႈတႄႇ ၵူၼ်းထဝ်ႈလုၵ်ႈဢွၼ်ႇ ဝုၼ်ၸဝ်ႈ ၶိင်းႁဵင်ၶိင်းမိူင်း တင်းသဵင်ႈၶႃႈ ၵဵဝ်ႇၵၼ်မူတ်းဢႃႈ။ ၵၢၼ်ႁဵၼ်းၵေႃႈ ႁၢမ်းသုၼ်ႇဢဝ်ၶႃႈ ႁၢမ်းသုၼ်ႇလႆႈႁဵၼ်းၼေႃႈ ပေႃးဝႃႈ လႆႈပၢႆႈမႃး သုၵ်ႉသၵ်ႉမႃး ပဵၼ်ၸိူင်ႉၼႆၶႃႈ။ ၵူၼ်းၸိူဝ်းဢၼ်ဝႃႈ ၵဝ်ၶၢၼ်ႉယိၼ်းၵၢၼ်ဝၢၼ်ႈၵၢၼ်မိူင်း ၶၢၼ်ႉထွမ်ႇၼႃႇ မိူဝ်ႈလႂ်ၵေႃႈဝႃႈ ၸွႆႈဢၼ်ၼႆႉၼႃႇ ပေႃးႁဝ်းၶႃႈဢမ်ႇၸွႆႈထႅမ်ၵၼ် ပေႃးႁဝ်းၶႃႈဢမ်ႇပၼ်ႁႅင်းၵၼ်ၵေႃႈ ၽႂ်တေမႃးၸွႆႈႁဝ်းၶႃႈ။ ဢမ်ႇဝႃႈႁႅင်းၵူၼ်းမိူင်း ဢမ်ႇဝႃႈႁႅင်းငိုၼ်း ဢမ်ႇဝႃႈႁႅင်းသိုၵ်း ဢမ်ႇဝႃႈႁႅင်းပိၺ်ႇၺႃႇ ႁႅင်းပၢႆးပိၺ်ႇၺႃႇ ႁႅင်းၵူႈလွင်ႈလွင်ႈ ႁႅင်းၵူႈလၢႆးလၢႆး ႁႅင်းၵူႈပၢႆးပၢႆးၼႆႉ ပေႃးႁဝ်းၶႃႈဢမ်ႇၸွႆႈၵၼ် တေႁိုဝ်မီးႁႅင်းၶႃႈ။ မိူၼ်ၼင်ႇၶႃႈလၢႆႉသူတ်းယူႇမိူဝ်ႈလဵဝ်ၼႆႉ သင်ပီႈၼွင်ႉၶဝ်မႃးထွမ်ႇၶႃႈ မီးၵေႃႉၵေႃႈလႄႈ မၼ်းၵေႃႈထွမ်ႇ မၼ်းၵေႃႈ မၼ်းပူၼ်ႉၵႂႃႇ မၼ်းထွမ်ႇ မၼ်းၵေႃႈဢမ်ႇၵူတ်းလၢႆႉၵူတ်းသျႄး ဢမ်ႇသူင်ႇသျႄးပၼ် ဢူၺ်းၵေႃႉဢူၺ်းသဵင်ႈၼႆၵေႃႈ မၼ်းၵေႃႉလဵဝ်ဝႆႉၶႃႈၼႃႇ လႆႈယိၼ်း။ ပဵၼ်ၸိူင်ႉၼႆၶႃႈၼေႃႈ။ ပဵၼ်ဢူၺ်းၵေႃႉဢၼ်တေမႃးတိတ်းတၢမ်းၶႃႈ ၸဵတ်းပႅတ်ႇႁဵင်ၼႆၶႃႈၼႃႇ လႆႈယိၼ်း။ ပေႃးၶဝ်ၶဝ်ႈမႃးထွမ်ႇ သင်ဝႃႈၶဝ်သမ်ႉၸွႆႈၵၼ်သျႄး ၸွႆႈၵၼ် ႁႂ်ႈသဵင်ၼႆႉၵႂႃႇၵႂၢင်ႈ သဵင်ၼႆႉၵႂႃႇၵႆ ၵၢင်ၸႂ်ႁဝ်းၵေႃႈ ၵူၼ်းမိူင်းၼႆႉ ၶႂ်ႈလႆႈၸိူင်ႉၼႆ ၶႂ်ႈပဵၼ်ၸိူင်ႉၼႆ မိူၼ်ၼင်ႇၸၢႆးသွင်မိူင်းလၢတ်ႈၼႆႉ ပေႃးႁဝ်းလႆႈၸႂ်ၼႆ ႁဝ်းသျႄးတေႃႇ၊ ပေႃးႁဝ်းဢမ်ႇလႆႈၸႂ်ၵေႃႈ ႁဝ်းဢမ်ႇတူၺ်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းလႆႈၸႂ်လႄႈ ႁဝ်းသျႄးတေႃႇ ႁဝ်းပၼ်ႁႅင်းၵၼ်ၼႆ မၼ်းၵႂႃႇၵႆတႄႉတႄႉၶႃႈၼေႃႈ။ ၵူၼ်းလႆႈယိၼ်းလႆႈထွမ်ႇၵၼ်ၼမ်တႄႉတႄႉၼၼ်ႉၶႃႈၼႃႇ။ ပေႃးလႆႈထွမ်ႇလႆႈယိၼ်းၼေႃႈၼႆ ၵၢင်ၸႂ်ၵူၼ်းၸိူဝ်းဢၼ်ဢမ်ႇၶႂ်ႈၸွႆႈၵၢၼ်မိူင်း ၵၢင်ၸႂ်ၵူၼ်းၸိူဝ်းဢၼ်ဢမ်ႇၶႂ်ႈၸွႆႈၽၢႆႇပၢႆးပိၺ်ႇၺႃႇ ၵၢင်ၸႂ်ၸိူဝ်းဢၼ်ဢမ်ႇၶႂ်ႈယၢမ်ႈ ဢမ်ႇၶႂ်ႈၸွႆႈ ၵၢၼ်ၵူၼ်းထူပ်းၽေးၸိူဝ်းၼႆႉၼႆ မၼ်းတေမီးၼမ်ႉၸႂ်ၶဝ်ႈမႃးႁင်းၵူၺ်းၼႆၶႃႈၼေႃႈ။ ပေႃးလႆႈထွမ်ႇၺႃး ပေႃးယိၼ်းမႅၼ်ႈဢဝ်ၼႆ ဢေႃႈ ပိူၼ်ႈၸွႆႈၵၢၼ်ဝၢၼ်ႈၵၢၼ်မိူင်းၼႆႉ ဢၼ်ၵႂႃႇမႃးတူၵ်းယူႇမိူင်းထႆး ဝၼ်းမိူဝ်ႈၼႆႉၵေႃႈ ၵဝ်ၵေႃႈမႃးပဵၼ်လုၵ်ႈလဵင်ႉလုၵ်ႈၸၢင်ႈ ပဵၼ်ၶီႈၶႃႈႁႃၵိၼ် တၢင်းႁွင်ႇတၢင်းၸၢၼ်းၵူၺ်းဢေႃႈၼႆ ၼမ်ႉၸႂ်ဝူၼ်ႉၸိူင်ႉၼႆ တေမီးမႃးၶႃႈၼေႃႈ။ ပေႃးမီးမႃးၸိူင်ႉၼႆၵေႃႈ ၼမ်ႉၸႂ်ၶႂ်ႈၸွႆႈမီးမႃး ၸဝ်ႈၵဝ်ႇပဵၼ်လႆႈပဵင်းၵေႃႈ ၸွႆႈပဵင်းဢႃႈ၊ ၸဝ်ႈၵဝ်ႇပဵၼ်လႆႈၵေႃႈ ၸွႆႈၵႃႈၼၼ်ႉၼႆ တေမီးမႃးၸိူင်ႉၼႆ။ ၵၢၼ်တီႈပၼ်တၢင်းႁၼ်ထိုင်ၵၼ်ၼႆႉ ပဵၼ်ၸိူင်ႉၼႆ။ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းၶဝ် ယူႇၼိူဝ်ၵၢၼ်ႇၼိူဝ်ၵျွင်းၼႆႉၶႃႈၼေႃႈ။ သင်ဝႃႈၶဝ်ၸဝ်ႈဢမ်ႇႁေႃးတြႃး၊ သင်ၸိူဝ်ႉဝႃႈၶဝ်ၸဝ်ႈဢမ်ႇႁေႃးလွင်ႈထုၵ်ႇမႅၼ်ႈ၊ သင်ၸိူဝ်ႉဝႃႈၶဝ်ၸဝ်ႈဢမ်ႇႁေႃးပၼ် ဢၼ်တီႈၵူၼ်းမိူင်းလႆႈၸႂ် ၽၵ်းၵႃႇ တၵ်ႉၵႃႇလႆႈၸႂ်ၼႆ ၸွင်ႇၽႂ်တေၶႂ်ႈမိူဝ်းလူႇမိူဝ်းတၢၼ်းၶႃႈႁိုဝ်။ မီးၽႂ်ၶႃႈလူး ၸႂ်ႈၶႃႈ။ ပေႃးဝႃႈဝုၼ်ၸဝ်ႈမိူဝ်းလူႇမိူဝ်းတၢၼ်း ဝုၼ်ၸဝ်ႈႁေႃးပၼ် မေႃႁေႃးမေႃပျေႃးၼႆ မၢင်ၵေႃႉၼႆႉ ဢႃးလူဝ်း ဝုၼ်ၸဝ်ႈၼႆႉ မေႃႁေႃးၼႆ လူႇၵေႃႈပေႃးၶႂ်ႈလူႇထႅင်ႈ ၼႆ ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵၢၼ်တီႈပၼ်တၢင်းႁၼ်ထိုင်ၵၼ်ၸိူင်ႉၼႆၵေႃႈ တွၼ်ႈၶႃႈ ဢေႃႈ ပေႃးလႆႈယိၼ်းၼေႃႈ ၸၢႆးသွင်မိူင်း လၢႆႉသူတ်းဢႃႈ ၵဝ်ၶႂ်ႈယိၼ်းထႅင်ႈမႂ်း ဝူင်ႈလူင်းမႃးၼႆႉ ၼႅတ်ႈၶဝ်ႈထွမ်ႇ ၼႅတ်ႈၶဝ်ႈတူၺ်းၶႃႈၼႃႇ။ မိူၼ်ၼင်ႇ ပီႈၸၢႆးၸွမ်ၶဝ် ယၢမ်ႈလၢႆႉသူတ်း လၢတ်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၼွၵ်ႈမိူင်းၼႂ်းမိူင်းၸိူဝ်းၼၼ်ႉ ၸူးဢၼ်မႅၼ်ႈႁူမႅၼ်ႈၸႂ် မွင်းလၢႆႉသူတ်းဝႆႉၶႃႈၼေႃႈ။ လိုၵ်ႉထၢၼ်ႇလႂ်ၵေႃႈ ၶႂ်ႈထွမ်ႇၶႂ်ႈယိၼ်းၶႃႈ။ မိူၼ်ၼင်ႇၶႃႈၵေႃႉၼိုင်ႈ ၵႆႉတိတ်းတၢမ်း ၵႆႉထွမ်ႇၵႆႉယိၼ်းယူႇၶႃႈၼေႃႈ။ ပီႈၸၢႆးၸွမ်ၶဝ် လၢႆႉသူတ်းၸိူဝ်းၼႆႉ မႃးၶိုၼ်ႈၼင်ႇၶႃႈတႃႇသေႇ ယွၼ်ႉပိူဝ်ႈၶႃႈတိတ်းတၢမ်း ယွၼ်ႉပိူဝ်ႈဝႃႈ ၶႃႈၵူတ်းလၢႆႉပၼ် ၶႃႈၵူတ်းႁူဝ်မီးမိုဝ်းပၼ်ၶႃႈ။ ၶႃႈၵူတ်းႁူဝ်မီးပၼ်တႃႇသေႇၶႃႈ ပီႈၸၢႆးၸွမ်ၼႆႉ။ ပေႃးၵႆႉၵူတ်းႁူဝ်မီးမိုဝ်းပၼ်ၼႆ ပေႃးလၢႆႉသူတ်းမိူဝ်ႈလႂ်ၵေႃႈ တေမႃးပေႃႇတၢင်းႁဝ်းတီႈၶႃႈၼေႃႈ။ ဢမ်ႇပႅၼ်ႉၼႃႈႁဵတ်းလႃႇၼၼ်ႉ ပီႈႁဝ်း။ ဢေႃႈ ၼႃႈၶႃႈၼႆႉ မၼ်းယူႇတႂ်ႈႁူမ်ႈမႆႉလပ်းသိင်ႇ ထွမ်ႇသဵင်ဢဝ်ၶႃႈလႃႈ။ ၼႃႈၶႃႈၼႆႉ မၼ်းႁၢင်ႈလီၶႃႈ ႁၢင်ႈၸႃႉၶႃႈ။ ၽႃႇသိူဝ်ႁၢင်ႈၸႃႉ ၶဵဝ်ဝၢင်းဢၼ်ၼႆႉၶႃႈၼႆႉ။ ပေႃးၶႂ်ႈလၢတ်ႈၼႆ ပေႃးၶႂ်ႈၼႄၼႃႈၶႃႈၼေႃႈ။ ၵမ်းပိူၼ်ႈဢမ်ႇထွမ်ႇသဵင်ၶႃႈ။ မၢင်ၵေႃႉ ပေႃးၼႄၼႃႈ ပိူၼ်ႈဢမ်ႇထွမ်ႇသဵင် ပိူၼ်ႈမႃးတူၺ်းၼႃႈ တူၺ်း တူၺ်းမႃး ၵမ်းဝႃႈ ၼႄၼႃႈပဵၼ်ၼၼ် တႃပဵၼ်ၼႆၼႆၶႃႈၼေႃႈ။ ၵမ်းၼႄၶဵဝ် ၵမ်းၼႄသူပ်းၶႃႈ။ ၵူၼ်းၼၼ်ႉၼႆႉ ပေႃးတူၺ်း သၽႃႇဝ တူၼ်ႈၵူၺ်ႈၼႆႉ ၶဵဝ်ၵိဝ်းငဵဝ်းၼႆၵေႃႈ ဢမ်ႇၸၢင်ႈၼႄသင်ဢဝ်ၼႃႇ။ ဢေႃႈၶႃႈ ယိၼ်းလီၶႃႈၼေႃႈ တီႈဝႆႉၶၢဝ်းယၢမ်းသေလႄႈ တႅမ်ႈပၼ်တၢင်းထိုင်မႃးၶႃႈၼႆ။ ဢေႃႈ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ပေႃးတူၺ်းဝၢၼ်ႈႁဝ်းမိူင်းႁဝ်း သုၵ်ႉသၵ်ႉမိူၼ်ၼႆၼႆႉ လီၽၢင်ႉၵၼ်ၼမ်ၼမ်။ မၼ်းၼႄပၼ်ႁၢင်ႈၽၢင်ဝႃႈ လွင်ႈသုၵ်ႉသၵ်ႉၼႆႉ မၼ်းပေႃႇမိူင်းတႆးပွတ်းႁွင်ႇၼႆႉ မၼ်းၸႂ်ႈလဵၼ်ႈလဵၼ်ႈၼႆႉ။ မိူင်းတႆးပွတ်းၵၢင် ပွတ်းၸၢၼ်း ပွတ်းဢွၵ်ႇ ၸိူဝ်းၼႆႉၵေႃႈ လူဝ်ႇၽၢင်ႉၵၼ်ၼေႃႈၶႃႈ။ ၵၢၼ်တီႈၽၢင်ႉၼႆႉ လူဝ်ႇႁဵတ်းႁိုဝ် ၶုတ်းလုၵ်းၼႆႉ လူဝ်ႇၶုတ်းဝႆႉၸဵမ်ၵႆၶႃႈၼေႃႈ။ ႁၢင်ႈႁႅၼ်းဝႆႉလီလီၶႃႈ။ တိုၵ်ႉတီႈဝႃႈ မၼ်းၼိူဝ်ၵၢင်ႁၢဝ်ၼႆႉၵေႃႈ လူဝ်ႇလႅၼ်ႈလူင်းလုၵ်းၶႃႈၼႃႇၼေႃႈ။ လုၵ်းၼႆႉၵေႃႈ ပေႃးဝႃႈၶႃႈဢမ်ႇႁဵတ်းလီလီ ႁဵတ်းၸေႃႉၸေႉၼေႃႉၼႄႉၵေႃႈ ပိူၼ်ႈၸင်ႇပႆႇမႃးပွႆႇမၢၵ်ႇ ၽူၼ်တူၵ်းၼႆၵေႃႈ လိၼ်ပေႃးလၼ်ႇႁင်းၵူၺ်းၼႆ။ ပေႃးလိၼ်လၼ်ႇသႂ်ႇၵေႃႈ တၢႆပဵၼ်တၢႆၶႃႈ။ ၽႂ်မႃးႁၼ် ၽႂ်မႃးတူၺ်းႁဝ်းၼႆ ပွင်ပီႈၶူးၵေႃႈ လူမ်းထူၺ်ႈၸႂ်မီးၵေႃႈ ၵွႆဢဝ်ၶႃႈ။ ယွၼ်ႉပိူဝ်ႈၼႆလႄႈ လုၵ်းဢၼ်ဝႃႈၼၼ်ႉၼႆႉ လူဝ်ႇႁဵတ်းႁႂ်ႈမၼ်းၵိုင်ႇၶၢမ်ႈ။ ပေႃးပဵၼ်လႆႈ လူဝ်ႇႁဵတ်း သူမ်ပုၼ်သူမ်သၢႆး ႁဵတ်းလႆႈထႄႉၶႃႈၼေႃႈ။ လူဝ်ႇႁဵတ်းၶၢၼ်းလဵၵ်းလူင်တႄႉတႄႉဝႃႈၶႃႈ။ တႃႇတေလွတ်ႈၽေးလီၼၼ်ႉ လူဝ်ႇႁဵတ်းဝႆႉ ႁူးတၢင်းၶဝ်ႈ ႁူးလူမ်းဢွၵ်ႇၶႃႈၼေႃႈ။ ႁဵတ်းၼႆၶႃႈ။ ပေႃးၶႃႈႁဵတ်းဝႆႉ လီသေၶႃႈ ဝႆႉႁဵတ်းၶႃႈ။ ပိူၼ်ႈဝႃႈ ၶႂ်ႈၶီႈၸွင်ႇၵွႆႈႁႃႁူးလွင်ႈၼႆႉ မၼ်းႁူးလွင်ႈၼႆႉ မၼ်းပိုတ်ႇဝႆႉႁႂ်ႈႁဝ်းၶႃႈၼေႃႈ။ ပေႃးႁဝ်းၶႂ်ႈၶီႈၸွင်ႇၵွႆႈႁႃ ႁဝ်းလူဝ်ႇႁဵတ်းႁူးလွင်ႈဝႆႉႁႂ်ႈတၢင်းၶႃႈ။ ၶႂ်ႈၽၢၵ်ႇထိုင်ပီႈၼွင်ႉၵူၼ်းမိူင်းႁဝ်း မႃးပွတ်းလႂ်ၶႃႈၼေႃႈ၊ မႃးပွတ်းတူၵ်းပွတ်းဢွၵ်ႇ။ ငဝ်းလၢႆးတိုဝ်ႉတၢင်း ဝၼ်းမိူဝ်ႈၼႆႉ မၼ်းလႆႈမႃးႁၢင်ႈၽၢင်ဝႃႈ ဢမ်ႇငၢႆႈငၢႆႈဢေႃႈၶႃႈ၊ ဢမ်ႇငၢႆႈငၢႆႈ။ ၽႅၼ်ၵၢၼ်ပီႇတီႇၶေႇ ယင်းဢၼ်တေႃႇသူႈ ၵျႃႇပၢၼ်ႇ ဢမေႇရိၵၢၼ်ႇ ဢမ်ႇၸႂ်ႈၶႃႈႁိုဝ်၊ ယင်းတေႃႇသူႈၶႃႈလူး။ ယင်းၶေႉၶဵင်ႇၵၼ်ယူႇ ၵူႈဝၼ်းဝၼ်းၶႃႈၼႃႇ ယၢမ်းလဵဝ်ၼႆႉ ၶေႉၶဵင်ႇၵၼ် ၼမ်ႉၵတ်ႉပိၺ်ႇၺႃႇ လွင်ႈလႅတ်းသႅဝ်း လွင်ႈမၢၵ်ႈမီး ၸိူဝ်းၼႆႉၶႃႈၼႃႇ လွင်ႈၶိူင်ႈမႆႉၶိူင်ႈမိုဝ်း လွင်ႈၵွင်ႈလွင်ႈၵၢင်ႇၼႆႉ ပိူၼ်ႈၶတ်းၸႂ်တီႈၶႃႈၼေႃႈ။ တၢင်းယိူင်းဢၢၼ်းပဝ်ႉမၢႆၶဝ်ၼႆႉ ယိူင်းဢၢၼ်းပဵၼ်မၢႆၼိုင်ႈၼႂ်းၵမ်ႇၽႃႇၼႆႉၶႃႈၼေႃႈ ၶႄႇၼႆႉၶႃႈ။ ၵူၺ်းၵႃႈ ၵျႃႇပၢၼ်ႇၶဝ် ဢမေႇရိၵၢၼ်ႇၶဝ် တေၵျႃႉလိူဝ်သေၶဝ် ဢမ်ႇၵျႃႉလိူဝ်သေၶဝ်ၼၼ်ႉတႄႉ ယူႇတီႈၼမ်ႉၵတ်ႉၶဝ်ၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ တေႃႈလဵဝ် ၵူၼ်းၵူႈၶိူဝ်း ၵူၼ်းၵူႈမိူင်းၼႆႉ ဢွၼ်ၵၼ်သူၼ်ၸႂ် သွၼ်လိၵ်ႈၶႄႇ။ ပေႃးမေႃလိၵ်ႈၶႄႇ ပေႃးမေႃၵႂၢမ်းၶႄႇ ငိုၼ်းလိူၼ် ၵႃႈႁႅင်းငိုၼ်းလိူၼ်ၼႆႉ လႆႈၼမ်ၼႆၶႃႈၼေႃႈ။ ၶႂ်ႈပဵၼ်ၸိူင်ႉၼၼ် ၵူႈတီႈၵူႈတၢင်းၶႃႈ။ မႃးမိူင်းၶႄႇ မႃးမိူင်းထႆးၶႃႈ။ မၼ်းပဵၼ်ၸိူင်ႉၼႆဝႆႉၶႃႈ ဝၼ်းမိူဝ်ႈၼႆႉ။ လႄႈ ပိူၼ်ႈၵေႃႈ ဢွၼ်ၵၼ်သူၼ်ၸႂ် သွၼ်လိၵ်ႈၶႄႇၶႃႈ။ ဢမ်ႇဝႃႈတႆး ဢမ်ႇဝႃႈထႆး ဢွၼ်ၵၼ် ၶႂ်ႈမေႃၵႂၢမ်းၶႄႇ ၶႂ်ႈမေႃလိၵ်ႈၶႄႇ။ ၶႃႈတွင်ႈတၵ်ႉၵႂႃႇ ထၢင်ႇၶေႃႈၵႂၢမ်းပီႈ ဢမ်ႇဢၢၼ်ႇၶႃႈၼႆႉ။ ဢေႃႈ ယွၼ်းၼွမ်းၶႃႈၼေႃႈ။ ၶႃႈပႆႇလႆႈၶဝ်ႈတူၺ်းတႄႉဢေႃႈ။ ဢေႃႈၶႃႈ တေတၵ်ႉႁႃၶိုၼ်းၶႃႈၼႃႈ။ တီႈၾႅၼ်းၽဵတ်ႉၶႃႈၼႆႉၶႃႈ ဢမ်ႇပေႃးသူႈၶဝ်ႈတူၺ်းၶႃႈၼေႃႈ။ တၵ်ႉမႃးတၢင်းၽဵတ်ႉသုၼ်ႇတူဝ်ၶႃႈ တီႈဝႃႈ တႆးသိုပ်ႇပဵၼ်တႆးၵေႃႈ ၼႆတႄႉ ၶေႃႈၵႂၢမ်း ပေႃးဝႃႈပိူၼ်ႈတၵ်ႉမႃးၼႆ တေၶိုၼ်ႈမႃးၵမ်းလဵဝ်ၶႃႈၼေႃႈ။ ၶေႃႈၵႂၢမ်းၼႂ်းတၢင်းႁူႉပဵၼ်သၢႆလႅင်းၼႆႉ မၼ်းတေၶိုၼ်ႈမႃးယူႇတီႈ ဢၼ်တီႈပိူၼ်ႈထုၵ်ႇၸႂ်ၼၼ်ႉၶႃႈၼေႃႈ။ ၶိုၼ်ႈမႃးယူႇတီႈႁိင်ႇမၼ်းၼၼ်ႉၼႆၶႃႈၼေႃႈ။ တွင်ႈၵူတ်းၶဝ်ႈၵႂႃႇထႅင်ႈၵမ်းၼိုင်ႈၼႆၶႃႈ။ ထူဝ်းရသပ်းၶႃႈ ၶိူင်ႈၼိုင်ႈသမ်ႉ ၸႂ်ႉပဵၼ်သွင်ဢၼ်ၼၼ်ႉၶႃႈၼေႃႈ၊ ၸႂ်ႉၵူႈၵၼ်။ ဢၼ်ဝႃႈတၢင်းႁူႉပဵၼ်သၢႆလႅင်းလႄႈ တႆးသိုပ်ႇပဵၼ်တႆးၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ် တၵ်ႉမႃးၶႃႈၼေႃႈ။ ၶႂ်ႈပၼ်ဢဵၼ်ပၼ်ႁႅင်း တႃႇတေလူႇတၢၼ်း သၢင်ႈၵွင်းမူးၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၶႂ်ႈပၼ်ဢဵၼ်ပၼ်ႁႅင်း တႃႇတေသိုဝ်ႉယႃ ႁဵတ်ႇထၢင်သဝ်းၼႆၵေႃႈ ၵပ်းသိုပ်ႇမႃးလႆႈၶႃႈ။ မီးၵႃႈသူင်ႇၶႃႈၼေႃႈ၊ သူင်ႇၽရီးၶႃႈ။ ၵႃႈၶၼ်ၵေႃႈ ထၢၼ်ႇၼႂ်းပေႃႇရိသတ်း ၸတ်းသူင်ႇၶၢႆၶႃႈၼေႃႈ။ ဢမ်ႇၸႂ်ႈၶႃႈၵေႃႉၶၢႆ၊ ပေႃးဝႃႈသင်ႇမႃးတီႈၶႃႈ ၶႃႈတေသူင်ႇပၼ် တီႈယူႇ လႄႈ သလိပ်ႉငိုၼ်းပီႈၼွင်ႉၶဝ် သူင်ႇၵႂႃႇၼႂ်းပေႃႇရိသတ်း၊ ပေႃႇရိသတ်းတေၸတ်းသူင်ႇပၼ်ၼႆၶႃႈၼေႃႈ။ ၶႃႈတေၸၢင်ႈမီးလၢႆးလႆႈၸွမ်း ဢိတ်းဢီႈဢွတ်းၵၼ်ၼၼ်ႉၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ၵပ်းသိုပ်ႇမႃး ပီႈၼွင်ႉၶဝ်သိုဝ်ႉတီႈလႂ်ယဝ်ႉၶႃႈ၊ ဢမ်ႇဝႃႈသိုဝ်ႉတီႈၶူးသွၼ်လူႇ ဢမ်ႇဝႃႈသိုဝ်ႉတီႈဢၼ်ပီႈၼွင်ႉၶဝ်ၶၢႆယူႇၸိူဝ်းၼၼ်ႉၵေႃႈ မိူၼ်ၵၼ်မူတ်းၶႃႈ ၵႃႈၶၼ်။ မၢင်ၵေႃႉမၢင်ၵူၼ်း ယင်းဢဝ်ပႃးၵႃႈသူင်ႇထႅင်ႈၵေႃႈ တေမီးယူႇၶႃႈၼေႃႈ မၢင်ၵေႃႉ။ ႁိုဝ်ၵႃႈ မၢင်ၵေႃႉတႄႉ ဢမ်ႇဢဝ်ၶႃႈၼေႃႈ။ ဢၼ်ပိူၼ်ႈဢဝ်မႃးဝႆႉတီႈႁွင်ႈတီႈႁိူၼ်းသေ ပိူၼ်ႈၶိုၼ်းၵႂႃႇသူင်ႇတေႃႇၼၼ်ႉ ပိူၼ်ႈၵႄႈဢဝ်ပႃးၵႃႈသူင်ႇၼႆၶႃႈၼေႃႈ။ မၢင်ၵေႃႉပဵၼ်ၸိူင်ႉၼၼ်။ ၵူၺ်းၵႃႈ ဢမ်ႇလႆႈဝႃႈၵူႈၵေႃႉၶႃႈ။ ယွၼ်ႉပိူဝ်ႈၼႆလႄႈ ပီႈၼွင်ႉၶဝ် ၶႂ်ႈပၼ်ဢဵၼ်ပၼ်ႁႅင်း ၶႂ်ႈတွင်ႈတၵ်ႉပၼ်တၢင်းထိုင်ၸိူင်ႉႁိုဝ်ၵေႃႈလီၶႃႈၼေႃႈ။ ၶႂ်ႈၸွႆႈထႅမ်ပီႈၼွင်ႉထူပ်းၽေး ၵပ်းသိုပ်ႇမႃးၶႃႈ။ တေလၢတ်ႈၼႄပၼ်တီႈတၢင်း တၢင်းမုၵ်ႉၸုမ်းၸၢဝ်းၶိူဝ်းတႆးၵေႃႈ ၸွႆႈထႅမ်ယူႇတႃႇသေႇၶႃႈၼေႃႈ။ တီႈပီႈၼွင်ႉထူပ်းၽေး လွင်ႈႁွင်ႈၵၢၼ်ဝႆႉပိၺ်ႇၺႃႇၼႆႉၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၶႃႈတေၵပ်းသိုပ်ႇပၼ် တီႈဢၼ်တေၸွႆႈ ၶႂ်ႈၸွႆႈထႅမ် ၵေႃႉသိုၵ်းၵေႃႉႁၢၼ် ဢၼ်ႁဵတ်းၵၢၼ်တုၵ်ႉၶ တႃႇဝၢၼ်ႈတႃႇမိူင်းၼႆႉၵေႃႈ ၶႃႈတေလၢတ်ႈပၼ် ၸၢၵ်ႈပီႈၼွင်ႉၵပ်းသိုပ်ႇမႃးၶႃႈၼေႃႈ။ ဢၼ်တီႈပီႈၼွင်ႉၶဝ်ၶႂ်ႈၸွႆႈ ဢၼ်တီႈပီႈၼွင်ႉၶႂ်ႈလၢတ်ႈ ဢၼ်ပီႈၼွင်ႉၶဝ်ၶႂ်ႈဝႃႈၼၼ်ႉ တၵ်ႉမႃးၶႃႈၼေႃႈ။ ယိၼ်းလီယိၼ်းၸူမ်း ၵူႈၸိူဝ်ႉၵူႈလွင်ႈၶႃႈ။ မႂ်ႇသုင် ယွၼ်းႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၶႃႈၼေႃႈ။ ၶမ်ႈၼႆႉၵေႃႈ လပ်းသိင်ႇ ဝိင်ႇႁႃၵိၼ်ယုင်းဢဝ်ၶႃႈ။ ၶႃႈယင်းပႆႇမိူဝ်းႁႃႁွင်ႈ ပေႃးမိူဝ်းလၢႆႉသူတ်းတီႈႁွင်ႈ ႁႅင်းၼႅတ်ႉၵေႃႈဢမ်ႇလီ သဵင်ၵူၼ်းၵေႃႈမေႃးၼမ်ၼၼ်ႉၶႃႈၼေႃႈ။ သမႃႇထိၵေႃႈဢမ်ႇလီၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၵႃႈလႆႈမႃးလၢႆႉသူတ်းၼႂ်းသူၼ်ၼႆႉ တီႈလဵဝ်ၶႃႈ။ သူၼ်ၶႃႈၵေႃႈ ဢမ်ႇယႂ်ႇဢမ်ႇၼမ် ၶႃႈမႃးၽုၵ်ႇၸွမ်းလႅၼ်သူၼ်ပိူၼ်ႈၼႆႉၶႃႈၼႆႉ။ တီႈလိၼ် မီးတီႈၽုၵ်ႇၵိၼ်ၵႃႈၼၼ်ႉၵေႃႈ ၶႃႈမီးတၢင်းႁၢၼ်ႉၸႂ်လႄႈ ၸူမ်းတႄႉတႄႉၶႃႈ။ လႆႈဝႃႈၵၢမ်ႇလီၶႃႈၼေႃႈ လႆႈမႃးၽုၵ်ႇ မီးတူၼ်ႈၵူၺ်ႈ မီးတူၼ်ႈမၢၵ်ႇမူင်ႈမၢၵ်ႇၽႃႈၶႃႈၼေႃႈ မီးတူၼ်ႈၶၢဝ်ႇႁွမ်ၸိူဝ်းၼႆႉၶႃႈ။ မႂ်ႇသုင် မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈ ႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။